မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ မိူဝ်ႈၼႆႉတေမႃးတွပ်ႇပၼ်ၶေႃႈထၢမ် ဢၼ်ပီႈၼွင်ႉၶဝ်လႆႈထၢမ်ၶဝ်ႈမႃးၼႆႉၶႃႈၼေႃႈ။ မိူၼ်ၼင်ႇၶေႃႈထၢမ်ဢၼ်ၼႆႉၶႃႈ ပီႈၼွင်ႉၶဝ်လႆႈထၢမ်ၶဝ်ႈမႃးဝႃႈ บัตรประจำตัวบุคคลไม่มีสถานะทางทะเบียน ၼႆႉၶႃႈၼေႃႈ၊ တီႈႁွင်ႉၵၼ်ဝႃႈ บัตร 10 ปี ၼႆႉၶႃႈၼေႃႈ၊ တီႈပဵၼ်บัตร 10 ปี ศูนย์ใหม่ ศูนย์ทั่วไป ၼႆႉၶႃႈၼေႃႈ၊ တီႈပဵၼ်บัตร 10 ปี ရုၼ်ႈမႂ်ႇၼႆႉ ၼႆႉၶႃႈၼေႃႈ၊ ဝႃႈၸွင်ႇမၼ်းပႃးယွၼ်းหนังสือเดินทาง လႆႈၼႆႉၶႃႈၼေႃႈ၊ ၵၢၼ်ဢွၵ်ႇၼွၵ်ႈပိုၼ်ႉတီႈ ဢွၵ်ႇต่างจังหวัด ၼၼ်ႉၶႃႈၼႃႇၼေႃႈ။ ပီႈၼွင်ႉၶဝ်လႆႈထၢမ်ၶဝ်ႈမႃးၼႆႉၶႃႈၼေႃႈ၊ ၵေႃႈတေမႃးတွပ်ႇပၼ်ၼႆႉၶႃႈ။ တွၼ်ႈတႃႇบัตร 10 ปี ရုၼ်ႈမႂ်ႇၼႆႉၶႃႈၼေႃႈ၊ တီႈပဵၼ်บัตรသီၶၢဝ်ၼၼ်ႉၶႃႈၼႃႇ၊ မိူဝ်ႈလဵဝ်ၼႆႉၵေႃႈ สามารถ တီႈတေယိုၼ်ႈၶေႃหนังสือเดินทาง ႁိုဝ်ဝႃႈ ใบเดินทาง ၼၼ်ႉၶႃႈၼႃႇၼေႃႈ၊ ใบ ဢွၵ်ႇၼွၵ်ႈပိုၼ်ႉတီႈၼၼ်ႉၶႃႈၼႃႇၼေႃႈ၊ สามารถ ၶေႃလႆႈယဝ်ႉၼႆႉၶႃႈ။ ၵူၺ်းၵႃႈဝႃႈ บัตรႁဝ်းၼႆႉ တွင်ႈၸႂ်ႉမႃး တွင်ႈႁဵတ်းบัตรမႃးယဝ်ႉ อย่างน้อย 5 ပီၼႆႉၶႃႈၼေႃႈ၊ ထိုင်တေสามารถ ယိုၼ်ႈၶေႃหนังสือเดินทาง ႁိုဝ်ဝႃႈ ใบเดินทาง ၼၼ်ႉၶႃႈၼႃႇၼေႃႈ လႆႈၼႆႉၶႃႈ။ သင်ဝႃႈႁဵတ်းบัตรမႃးပႆႇထိုင် 5 ပီၼႆၵေႃႈ ဢၼ်ၼၼ်ႉၵေႃႈပႆႇလႆႈၼႆႉၶႃႈၼေႃႈ။ ဢေႃႈၶႃႈ สำหรับ ပၢင်ၵေႃႉတီႈထိုင်ယဝ်ႉၼႆၵေႃႈ สามารถ ၵႂႃႇယိုၼ်ႈၶေႃหนังสือเดินทาง လႆႈယူႇၼႆႉၶႃႈၼေႃႈ။ ၵေႃႈမီးတင်းၼမ်ၶႃႈၼေႃႈ တီႈမိူင်းၾၢင် တီႈၶေႃหนังสือเดินทางၵၼ် တီႈဢၼ်ပီႈၼွင်ႉၶဝ်ပၢင်ၵေႃႉၵေႃႈ ထိုဝ်บัตรမႃးယဝ်ႉ 5 ပီၼၼ်ႉၶႃႈၼႃႇၼေႃႈ။ တႄႉၵေႃႈတွင်ႈတူၺ်းဝၼ်းလိူၼ်ပီတီႈႁဵတ်းၼႆႉၶႃႈၼေႃႈ ဝႃႈႁဝ်းႁဵတ်းဝၼ်းထီႉသင် လိူၼ်သင် ၸွင်ႇပႃးၶူပ်ႇ 5 ပီတဵမ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶမ်းတွပ်ႇၼႆႉၶႃႈၼေႃႈ တီႈမႃးတွပ်ႇပၼ်ပီႈၼွင်ႉၶဝ် တီႈလႆႈสอบถามၶဝ်ႈမႃးၼႆႉၶႃႈ။ တွၼ်ႈတႃႇบัตร 10 ปี บุคคลไม่มีสถานะทางทะเบียน တီႈပဵၼ်ศูนย์ทั่วไป ၼၼ်ႉၶႃႈၼႃႇၼေႃႈ၊ တီႈႁဵတ်းတၢမ်းมาตรา 38 วรรค 2 ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ထူပ်းၺႃးၵၼ်ၶလိပ်ႉဝီႇတီႇဢူဝ်ႇၼႃႈၶႃႈ။ မႂ်ႇသုင်ၵူႈၵေႃႉၶႃႈ။